ထၢမ်ဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းမိူင်းႁူမ်ႈတုမ်ၼႆႉၶႃႈၼေႃႈ လွင်ႈဢၼ်တေၵဵပ်းသဵၼ်ႈမၢႆႁူဝ်ၼပ်ႉၵူၼ်း ၼႂ်းမိူင်းႁူမ်ႈတုမ်ၼႆႉၼႆၵေႃႈ ၸမ်ၼႃႇယဝ်ႉၼႆလႄႈ ၼႂ်းၵၢင်ၸႂ် ပီႈၸၢႆးတၢင်းႁွင်ႇႁဝ်းၶႃႈ ၶႂ်ႈယွၼ်းၽၢၵ်ႇထိုင် ဢၼ်ၶႂ်ႈသင်ႇထိုင်ပီႈၼွင်ႉတႆး မီးၸိူင်ႉႁိုဝ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ၼႃႈတီႈႁွင်ႈၸၢႆးတၢင်းႁွင်ႇ ၼႂ်းၵေႃႇၵဵပ်းသဵၼ်ႈသၢႆမၢႆႁူဝ်ၼပ်ႉၵူၼ်း ၼႂ်းမိူင်းတႆးၵေႃႈ ႁဝ်းၶႃႈ ဢွၼ်ၵၼ်တူင်ႉၼိုင်ၵၼ် မိူင်းတႆးပတ်းပိုၼ်ႉ ၸွႆႈၵၼ်ထႅမ်ၵၼ်ယူႇၶႃႈ။ သမ်ႉၶိုၼ်းလူင်ပွင်ၸိုင်ႈၵေႃႈ ဢဝ်ငိုၼ်းၵမ်ႉထႅမ်တီႈၼွၵ်ႈမိူင်းႁေလႄႈသင် ႁဵတ်းၵၢၼ်တႃႇမိူဝ်ႈလိူၼ်ထူၼ်ႈ 3 မၢတ်ႉၶျ်ၼႆႉ 30 ဝၼ်း တေႃႇထိုင် 10 ဝၼ်းၼၼ်ႉၼႆႉ ၶၢဝ်းတၢင်း 12 ဝၼ်းၼႆႉ တေၵဵပ်းၼႆႉ ႁဝ်းၶႃႈၵေႃႈ တင်းၵေႃႇၵဵပ်းသဵၼ်ႈသၢႆမၢႆၼႂ်းတႆးလႄႈ တင်းလူင်ပွင်ၸိုင်ႈၵေႃႈ တေႁူမ်ႈၵၼ်ၼႆႉ ႁဵတ်းသၢၼ် ၶတ်းသၢၼ်ၵႂႃႇ တီႈဝၢၼ်ႈၼွင်ၼႃးပၢင်ႇ ယႃႇပေႁႂ်ႈလႆႈတူၵ်း ႁူဝ်ႁူင်ႁၢႆ ၵွပ်ႈပိူဝ်ႈ ၶၢဝ်းတၢင်း 30 ပီၼႆႉ လူင်ပွင်ၸိုင်ႈ ၸင်ႇလႆႈပဵၼ်ၵဵပ်းမိူဝ်ႈလဵဝ်လႄႈၼႆႉ ႁဝ်းၶႃႈ ၵူၼ်းတႆးႁဝ်းၵေႃႈ ၵူၼ်းမိူင်းတႆးႁဝ်းၵေႃႈ ဢၼ်လႆႈယူႇၼႂ်းၼွၵ်ႈမိူင်းၵေႃႈႁိုဝ် ႁဵတ်းၵၢၼ်ၼွၵ်ႈမိူင်းႁိုဝ် သွၼ်လိၵ်ႈပိၺ်ႇၺႃႇ ႁႃပိၺ်ႇၺႃႇ ၼွၵ်ႈမိူင်းႁိုဝ် ၸိူင်ႉၼၼ် ႁဵတ်းၵၢၼ်ၼွၵ်ႈမိူင်းႁိုဝ် ၸိူင်ႉၼၼ်ႁိုဝ်ၼႆ ႁႂ်ႈလႆႈသူင်ႇသဵၼ်ႈမၢႆမၼ်း ဝၢၼ်ႈၽႂ်မိူင်းမၼ်း ႁႂ်ႈလႆႈတႅတ်ႈတေႃးပၼ်ဢိတ်းၼိုင်ႈ ယႃႇပေလႆႈႁူင်လႆႈႁၢႆသေၵမ်းၼႆ ၶႂ်ႈသင်ႇပီႈၼွင်ႉၼႂ်းၸိူင်ႉၼၼ်။ ၵွပ်ႈယွၼ်ႉသင်လႄႈၼႆ ပေႃးသဵၼ်ႈသၢႆမၢႆၼႆႉ ၶၢဝ်းတၢင်း 30 ပီၼႆႉ လူင်ပွင်ၸိုင်ႈ ၸင်ႇလႆႈပဵၼ်ၵဵပ်းမိူဝ်ႈၼႆႉၵေႃႈၼႆ ၶဝ်တေဢဝ်ၼႆႉႁေသေလႄႈ ၶဝ်တေဢဝ်ၼႆႉႁဵတ်းပိူင်လူင်သေလႄႈ ႁဵတ်းလၵ်းထၢၼ်ၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉ ၵူႈတႆးႁဝ်း သုမ်းသုၼ်ႇလႆႈသုၼ်ႇပဵၼ်တႃႇၸၢဝ်းၶိူဝ်းႁဝ်း တႃႇမိူင်းတႆးႁဝ်းလႄႈၼႆ ၶႂ်ႈယွၼ်းသင်ႇပီႈၼွင်ႉတႆးႁဝ်းၵူႈၵေႃႉ ႁႂ်ႈလႆႈဝႆႉ ၼၵ်းၼၵ်းၼႃၼႃ ပုၼ်ႈၽွၼ်း တႃႇတေၸွႆႈထႅမ်ဝၢၼ်ႈႁဝ်းမိူင်းႁဝ်းၼၼ်ႉၼႆ တႃႇတေဝၢၼ်ႈမိူင်းႁဝ်းၼၼ်ႉ ႁဝ်းတေယုင်ႈၸွၵ်းလႄႈၸိုင်လႄႈၵေႃႈ ႁဝ်းၶဝ်ႈပႃးၸွမ်းၸွႆႈထႅမ်လႆႈယူႇၼႆ ႁႂ်ႈသဵၼ်ႈသၢႆမၢႆၵေႃႈ ပႃးၸွမ်းၵူႈၵေႃႉၶိင်းၵူၼ်းသေၵမ်းၼႆ ၶႂ်ႈသင်ႇၼႆၶႃႈ။ ယိၼ်းၸူမ်းၼႆလႄႈၶႃႈ။ ဢေႃႈၶႃႈ။ ယိၼ်းၸူမ်းၶႃႈ။ ၶႃႈ။